ၸဝ်ႈၶူးမေႃ ဢၼ်ၸဝ်ႈလုင်းၶုၼ်မႁႃႇ လႆႈၶူၼ်ႉၶႆႈႁႃမႃး မိူဝ်ႈႁူဝ်ႁႅၵ်ႈၼၼ်ႉ မီးၸဝ်ႈၵေႃးလီႇမိူင်းပၼ်ႇ၊ ၸဝ်ႈၵၢင်းသိူဝ်၊ ၸဝ်ႈဢမၢတ်ႈလူင်မိူင်းၼွင်၊ ၸဝ်ႈထမ်ႇမတိၼ်ႇၼႃႉ၊ ၸဝ်ႈၼေႃႇၶမ်း လႄႈ ၼၢင်းၶမ်းပူႇ ၶဝ်ၸဝ်ႈၸိူဝ်းၼႆႉ တႅမ်ႈလိၵ်ႈၼမ်ဢွၵ်ႇသေဢမ်ႇၵႃး ၼမ်ႉၵႂၢမ်းဝေႃးႁႃႇရႃႉ လင်ႇၵႃႇၶဝ်ၸဝ်ႈၵေႃႈ ၶိုၵ်ႉတွၼ်းၶႅမ်ႉလႅပ်ႈလီတႄႉတႄႉၶႃႈဢေႃႈ။ ပေႃးဝႃႈၶူၼ်ႉလႆႈမႃးပိုၼ်းယဝ်ႉ မၼ်းၸဝ်ႈၸင်ႇမႃးႁဵတ်းပဵၼ်ပပ်ႉသေ ဢွၵ်ႇတိုၵ်းသူၼ်းႁႂ်ႈပဵၼ်မႃးဝၼ်းယုၵ်ႉယွင်ႈၸဝ်ႈၶူးမေႃ။ လွင်ႈၵၢၼ်ၸိူဝ်ႉၸၢတ်ႈၼႆႉၵေႃႈ မၼ်းၸဝ်ႈလႆႈႁပ်ႉပုၼ်ႈၽွၼ်းမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉ ပၢၼ်မိူင်းႁူမ်ႈတုမ် လႄႈ ပၢၼ်လုၵ်ႉၽိုၼ်ႉၼႆၶႃႈဢေႃႈ။ ၶႅပ်းႁၢင်ႈၼႆႉ ပဵၼ်ၶႅပ်းႁၢင်ႈၽူႈဢွၼ်ႁူဝ်လုၵ်ႉၽိုၼ်ႉ ထၢႆႇၼႂ်းသူၼ်ၼဵင်ႈၶွင်ၸဝ်ႈလုင်းၶုၼ်မႁႃႇ တီႈဝၢၼ်ႈမုၼ်ႈ ဝဵင်းမိူင်းယႆ မိူဝ်ႈဝၼ်းထီႉ 25 လိူၼ်ၸုၼ် 1958။ လၢႆးမၼ်းၸဝ်ႈႁဵတ်းၵၢၼ်ၼႆႉ မၼ်းၸဝ်ႈတမ်းဝၢင်းဝႆႉၶေႃႈယိူင်းဢၢၼ်းသုင်သုတ်းသေ ပဵၵ်ႉသမ်ႉဝႃႈ မၼ်းၸဝ်ႈလႆႈထူပ်းၺႃး ၶေႃႈယၢပ်ႇၽိုတ်ႇၸိူင်ႉလႂ်ၼႆၵေႃႈ မၼ်းၸဝ်ႈဢမ်ႇႁွၼ်ႇတွၼ်ႉယွမ်းၵၢၼ်ႉတေႃႇၶေႃႈသုၵ်ႉယုင်ႈယၢပ်ႇၽိုတ်ႇသေဢိတ်းၶႃႈ။ မိူဝ်ႈလဵဝ်ၼႆႉ ၼင်ႇမီးဝႆႉတီႈႁိူၼ်းၸဝ်ႈလုင်းၶုၼ် တႄႇမႃးတူၺ်းပိုၼ်းမၼ်းၸဝ်ႈ ၸဵမ်ၶႅပ်းႁၢင်ႈလႄႈ ပပ်ႉလိၵ်ႈ ဢၼ်မၼ်းၸဝ်ႈလႆႈႁဵတ်းသၢင်ႈဝႆႉၸိူဝ်းၼၼ်ႉ လႄႈ သမ်ႉတေသွပ်ႇထၢမ်ပိုၼ်းမၼ်းၸဝ်ႈ တီႈလုၵ်ႈမေးမၼ်းၸဝ်ႈၼႆၶႃႈဢေႃႈ။ မႂ်ႇၶႃႈ။ ၵူၼ်းမီးပိုၼ်း တူဝ်တၢႆၵေႃႈ ၸိုဝ်ႈဢမ်ႇတၢႆ၊ ပေႉၶႅၼ်ႇသေလၢႆ မၼ်းလႆႈၸဵဝ်းပွၵ်ႈၵႂႃႇၵေႃႈ ၵိုတ်းယူႇတီႈပၢႆလိၼ် လီလီသုင်ၵူၼ်းတင်းၼမ်။ လုင်းၶုၼ်မႁႃႇ ပူႇၶုၼ်မႁႃႇၸူး မၢႆဝႆႉတႅမ်ႈဝႆႉ ၵူႈၸိူဝ်ႉၵူႈမဵဝ်းၼႆႉၼႃႇ။ ဢေႃႈၶႃႈ။ မဵဝ်းၼႆႉ မဵဝ်းမူတ်းဢႃႈ။ ၵိူတ်ႇပဵၼ်ၵူၼ်းၶိူဝ်းၼိုင်ႈၼႆႉ ထုၵ်ႇသူၼ်ၸႂ်ၼပ်ႉလိုဝ်း လိၵ်ႈလၢႆးၶိူဝ်းၸဝ်ႈၵဝ်ႇ။ မုၼ်လိၵ်ႈလၢႆးၼႆႉယဝ်ႉ သူႁဝ်းၸႂ်တိုဝ်ႉလူႇ။ ၸင်ႇဝႃႈတႆး ၼပ်ႉၸၢဝ်းတႆး လိၵ်ႈၵႂၢမ်းႁဝ်းမီး ၵႃႈၶၼ်သုင်။ ၽႂ်ၽႂ်ၵေႃႈ လုၵ်ႉတီႈမိူင်း ဢမ်ႇမေႃဢမ်ႇႁူႉမႃး။ မႂ်ႇတႄႉၵေႃႈ ၸဝ်ႈၶိုၼ်ႈႁဵတ်းၵၢၼ်မၢၼ်ႈၵၢၼ်မိူင်းႁဵတ်းၼႆ တူဝ်တူဝ်တဵဝ်းတဵဝ်း လုင်းၶုၼ်မႁႃႇတႄႉ ဢႃႇသႃႇမႃးမႃး ဢမ်ႇၶိုၼ်းၸူႉၶိုၼ်းပွင် ၸင်ႇၶိုၼ်းၶဝ်ႈထိုင်မႃးၼႆၼႆႉ ၶႃႈ ႁပ်ႉမႃး။ မိူဝ်ႈမၼ်းၸဝ်ႈတႅမ်ႈပိုၼ်းၶူးမေႃၸိူင်ႉၼႆ မိူဝ်ႈပၢၼ်လႂ်ပီလႂ်ၶႃႈ မိူဝ်ႈၽွင်းႁဵတ်းပဵၼ်ၸၢႆးယဵၼ်ၼႃႇ။ ဢေႃႈ ၸဝ်ႈၶူးမေႃၶႃႈ။ ဢေႃႈ မိူဝ်ႈပဵၼ်ၸၢႆးယဵၼ်ၶႃႈ ၵႂႃႇ ဢၼ်ၵႂႃႇၶူးမေႃ ဢၼ်ၵႂႃႇပိုၼ်းၸဝ်ႈၶူးမေႃ ပေႃးၽႅဝ်ၵျွၵ်ႉမႄးၸိူဝ်းၼႆႉ ၵႂႃႇတီႈတီႈၼႆႉလႄႈ ၶဝ်မၢၼ်ႈၶဝ်ၺွပ်းသေတေႃႇ ဢေႃႈ တိုၵ်ႉႁဵတ်းၵၢၼ်ပဵၼ်ၸၢႆးယဵၼ်။ ဢေႃႈ မိူဝ်ႈၵႂႃႇႁႃပိုၼ်းၶူးမေႃၼႆႉ မၢၼ်ႈထၢင်ႇၽိတ်းလႄႈၺွပ်း။ ဢေႃႈ ၶိုဝ်းမၼ်းပႃးထၢတ်ႈၵုမ်ႇဝႃႈ ပႃးၵိၼ်မႃးလႃႈဝႃႈ ပႃးပပ်ႉဝႃႈႁႂ်ႈၼႆၼႆၶႃႈၼႃႇ ပႃးထၢတ်ႈၵုမ်ႇၼႆလႄႈ ၶွင်ၶဝ်ပဵၼ်ၵိၵ်ႉပဵၼ်လၢၼ်ႇ ၶဝ်ၶျွၵ်ႈတူၺ်းၵၼ်လႄႈၼေႃႈ။ ၵိၼ်ၶဝ်ၺွပ်းဢဝ်ၼႆ ၵေႃႈၸႅတ်ႈထၢမ်ထၢမ် ဢၼ်ပဵၼ်တႆးၵေႃႉၵေႃႈလီ ၸဝ်ႈမႄႈၼၼ်ႉ ၶိုၼ်းၵႂႃႇဝႃႈ မၼ်းၸႂ်ႈႁၢင်ႈ မၼ်းၶုၼ်မႃး မၼ်းပဵၼ်တႆးတီႈတေႃႇတီႈ မၼ်းဝႃႈသၼႃႇ မၼ်းၸႂ်ႈၼႆ ၶိုၼ်းပွႆႇၼႃႇ။ ပွႆႇၵေႃႈ ၶိုၼ်းမႃးယူႇတေႃႇတီႈ ၸဝ်ႈၼႆႉ သမ်ႉမႃးၸွႆႈၵၢၼ်ၼႆႉ တႄႉဝႃႈ မိူဝ်ႈၽွင်းတိုၵ်ႉႁဵတ်းၵၢၼ် မိူဝ်ႈ ၵၢၼ်လိၵ်ႈလၢႆး ႁႃပိုၼ်းၶူးမေႃၸိူဝ်းၼၼ်ႉ လွင်ႈၸႂ်ႉၼႃႈႁေႃတေႃႇႁိူၼ်း ၵူႈသမ်ႇသႅၼ်းပိူင်ၸိူဝ်းၼႆႉ ပဵၼ်ႁိုဝ်ၶႃႈ။ လွင်ႈလုင်းၶုၼ်မႃးၵႂႃႇႁဵတ်းၵၢၼ်ယၢင်ႇၸိူဝ်းၼၼ်ႉ ၸင်ႇလႆႈႁူႉၸွမ်း တၢင်းယၢပ်ႇၵိုတ်း တၢင်းမီးႁၢင်ႈၽွင်ႈ တၢင်းႁေႃတၢင်းႁိူၼ်း။ ဢေႃႈ ၵႃႈႁိူၼ်းၼႃႇ မီးဝႃႈမီး ပေႃးၼႆၵႃႈ ဝႃႈၵႂႃႇႁႃပိုၼ်းႁႃသင်ၼႆ ၽူႈတူၵ်းၸီႉၸိၵ်း ၵမ်းၼၼ်ႉ မိူဝ်ႈၼၼ်ႉ ယွၼ်းပေႃးပႆႇလႆႈဢႃႈၼေႃႈ။ ၵႂႃႇႁဵတ်းမိူင်းမိတ်ႈႁေလႄႈ မၼ်းယူႇလီ ပိူၼ်ႈၶၢႆၵႂႃႇမိူင်းမိတ်ႈ မၼ်းယူႇလီ မၼ်းၵေႃႈယွၼ်းပေႃးပႆႇယဝ်ႉ ႁဵတ်းၵၢၼ်ဢၵျူဝ်းယၢင်ႈၵမ်းၼၼ်ႉ ႁဵတ်းၵၢၼ်သုၼ်ႇတူဝ်ဝႆႉ မႃးတႅမ်ႈပိုၼ်းႁေ တႅမ်ႈပပ်ႉဢွၵ်ႇႁေ ၵႂႃႇႁႃၶၢႆႁေ ၵႂႃႇႁႃဢၼ်မၼ်းလူဝ်ႇၸိူဝ်းၼႆႉၶႃႈၼႃႇ ပိုၼ်းၸိူဝ်းၼႆႉၼႃႇ။ ၽူၼ်ပေႃးတူၵ်းၸိၵ်းၸိၵ်း ယၢမ်းၼႆႉ လူၵွႆး ၼၢင်းလၢဝ်ၼႆႉ သမ်ႉပေႃးႁဵတ်းၵၢၼ်ၸိူဝ်းၼႆႉမႃး လဵင်ႉႁဝ်းၼၼ်ႉၼႃႇ ၸႂ်ႈၼေႃႈ။ တီႈ သျွပ်ႉလူၵ်ႈယေးၶဝ်ၼႃႇ မၼ်းၵေႃႈႁဵတ်းၵၢၼ်ၼၼ်ႉ ၼၢင်းလၢဝ်ၶမ်းၼႆႉ ၸိူဝ်းၼႆႉ ပႆႇဝႃႈ ပဵၼ်ႁဵတ်းတွမ်တွမ် တိုၵ်ႉၶိုၼ်ႈၵျွင်းၼၼ်ႉၼႃႇ။ မၢင်မဵဝ်းၶိုၼ်းထၢမ်ဢဝ်ပၢၵ်ႇ ဢၼ်ယၢပ်ႇၵေႃႈမီး ဢၼ်ယၢပ်ႇၵေႃႈမီးၵေႃႈ ပေႃးတူၺ်းၼမ်ႉၸႂ်လုင်းၶုၼ်မႁႃလႄႈ သင်တၢင်းႁဵတ်းတၢင်းသၢင်ႈၸိူဝ်းၼၼ်ႉ ပၼ်ႁႅင်းၸႂ်ၸိူင်ႉႁိုဝ်ၶႃႈ မိူဝ်ႈပၢၼ်ၼၼ်ႉ။ ဝႃႈႁဝ်းမႄႈလုၵ်ႈၶႃႈ။ ဢေႃႈ မၼ်းဝႃႈ ၵေႃႈႁဝ်းဢမ်ႇႁဵတ်းၼႆ ႁဝ်းပဵၼ်တႆးၵွင်ႈလူး ဝၼ်းၼႆႉ ၸၢင်ႈႁႅင်းၸႂ်တႆးႁဝ်းၵေႃႈဢမ်ႇလီ။ ဢဝ်လွင်ႈၶူႈတုၵ်ႉၶူႈယၢၵ်ႈ လွင်ႈပၼ်ႁႅင်းၸႂ်ၵၼ် ပၢၼ်ၼၼ်ႉ လွင်ႈၶတ်းၸႂ် လုင်းၶုၼ်မႁႃၼၼ်ႉၼႃႇ။ ဢေႃႈ ဢၼ်ႁဝ်းၶႃႈမႄႈလုၵ်ႈၵေႃႈ တူဝ်တႄႉၶဝ် ၶုၼ်တူၵ်းၽႃႉႁူၵ်းမႃး ပေႃးဢွၵ်ႇဢဝ်တၢင်းပပ်ႉလိၵ်ႈၼႆႉ တၢင်းၶူဝ်းလဵင်းၼႆႉၵႂႃႇ ၵႂႃႇတၢင်းပၢင်လူင် သီသႅင် ၵႂႃႇပၢင်ၵွၵ်းၵႅဝ်ႈ ၵႂႃႇတၢင်းလၢႆးၶႃႈ ၶုၼ်ႁိုဝ်ၵႂႃႇၵူႈတီႈ လႄႈလႃႈ မဵဝ်းငဝ်းမဵဝ်းၼွၼ်း ဢလူဝ်ႇမၼ်းၼၼ်ႉ ၶုၼ်တူၵ်းၸိၵ်းၸိၵ်းၼႆႉ ၸၢင်ႈၶုၼ်တူၵ်း ၽႃႉႁူၵ်းႁိူၼ်းႁဝ်းၵေႃႈႁူႉ ပေႃးမႃးၶိုၼ်းမႃးလႆႈငိုၼ်းၼႃႇ မႃးမုင်းမႃးယုတ်းႁေ ၸဝ်ႈသြႃႇဢုၵိတ်ႉတီႈႁဝ်းၼၼ်ႉ ၵႂႃႇမႃး သူမႄႈလုၵ်ႈပဵၼ်တုၵ်ႉၶၼႃႇ ဢၼ်လၢင်းၶိူဝ်း လုင်းၶုၼ်ပေႃႇမိူဝ်းတၢင်းဝႃႈ ၼေႃႈ မိူဝ်းႁႃပိုၼ်းဝႃႈ မိူဝ်းၼၼ်ႉႁဵတ်းၼႆဝႃႈၼႆဝႃႈ ဢေႃႈ ၸႂ်ႈၶႃႈၼႃႇ ပႆႇမႃးၼႆၼႃႇ ပႆႇမႃးၶႃႈ မၼ်းပူၼ်ႉၵၢင်လမ်း မႃးၸႂ်ႉလႄႈၶႃႈ မၼ်းၸင်ႇၵေႃႈဢူႈလႃႇ ၸဝ်ႈ ၵႂႃႇၽႅဝ်တၢင်းလၢင်းၶိူဝ်းပုၼ်ႉလႄႈ ၵႂႃႇတီႈ ၼႆ လုၵ်ႈၶုၼ်တႄႉ ပေႃးလွင်ႈဝႃႈ ၵၢၼ်ၸိူဝ်ႉၸၢတ်ႈတႆးၼႆႉတႄႉ မၼ်းၵေႃႈၶတ်းၸႂ်တႄႉၶႃႈ ၸဝ်ႈ ၵႂႃႇတီႈတႄႉ ၵေႃႈ တႆးတုၵ်ႉၶ မၼ်းဝႃႈၵေႃႈ တေတုၵ်ႉၶၸွမ်းၶဝ်ၼၼ်ႉ ၸူဝ်ႈပီႈၸႂ်လဵၵ်ႉၼႆႉၶႃႈ ဝႃႈဝၼ်းတေလႆႈၶိုၼ်း မိူင်းတႆးႁဝ်း တေလႆႈၶၢမ်ႇၶႃႈ တေလႆႈၵတ်းယဵၼ်။